မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 22 လိူၼ် 2 ပီ 2026 ႁူပ်ႉထူပ်းတင်းၶႃႈ ပႃႈၼၢင်းယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်းယၢမ်းၵၢင်ၼႂ် 11 မူင်းၼႆႉၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ဢၼ်မီးမႃးၼႂ်းဝၼ်းမိူဝ်ႈၼႆႉၼႆႉၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးထွမ်ႇလႄႈ ႁူမ်ၸူမ်းၸွမ်း ယိင်းဢွၼ်ႇ ဢၼ်ပဵၼ်ယိင်းတႆးၼႆႉၶႃႈၼေႃႈ တီႈဝဵင်းတႃႈၶီႈလဵၵ်း လႆႈႁပ်ႉၶူးၸုမ်း ယွၼ်းၼွမ်းၶႃႈ ၸုမ်းတွၵ်ႇတိူဝ်ႇ တီႈမိူင်းၶူဝ်းရီးယႃး ဝႃႈၼႆၶႃႈ။ ၼႆႉၵေႃႈပဵၼ်ၽူႈတွႆႇႁွၵ်ႈ တႅမ်ႈဝႆႉၶႃႈၼႃႇ ယွၼ်းယိၼ်းၸူမ်းၶႃႈ တႄႉဝႃႈၶႃႈ။ ၼႂ်းဝၼ်းထီႉ 20 လိူၼ် 2 ပီ 2026 ၼႆႉ ၼုမ်ႇယိင်းတႆး ၸိုဝ်ႈဝႃႈ ၼၢင်းလၢဝ်ယွတ်ႈ ၵူၼ်းမိူင်းဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ လႆႈႁပ်ႉၸုမ်းၶူးလူင် ဢၼ်ပဵၼ် Doctor of Philosophy in Aerospace Information Engineering ၸၼ်ႉၸွမ် ၵွၼ်းၵုၵ်ႉ ယူႇၼီႇဝႃႇသီႇတီႇ တီႈမိူင်းၶူဝ်းရီးယႃးၼႆႉၶႃႈၼေႃႈ။ လႆႈဝႃႈပဵၼ်ၽၢႆႇပၢႆးလႅင်လူမ်းၼႆႉၶႃႈၼေႃႈ၊ ၶေႃႈမုၼ်းၽၢႆႇပၢႆးလႅင်လူမ်း ပဵၼ်ဢိၼ်ႇၸိၼ်ႇၼီႇယႃႇၽၢႆႇၼၼ်ႉၼႆႉၶႃႈၼေႃႈ။ လႆႈဝႃႈ ၵတ်ႉၶႅၼ်ႇလႅၼ်ႇၽၢႆႇတႄႉတႄႉ ႁူမ်ၸူမ်းဢဝ်ၵုင်ႇမုၼ်ၸွမ်းတႄႉတႄႉဝႃႈၼႆႉၶႃႈၼႃႇ။ ၸွမ်းၼင်ႇ ၾဵတ်ႉသ်ပုၵ်ႉ သၢႆၼမ်ႉမွၼ်းၶမ်း တႅမ်ႈတၢင်ႇဝႆႉတႄႉၵေႃႈ ပၢႆးဢၼ်တွၵ်ႇတိူဝ်ႇၼၢင်းလၢဝ်ယွတ်ႈ လႆႈဢွင်ႇပူၼ်ႉသေ ႁပ်ႉလႆႈၸုမ်းၶူးမႃးၼႆႉ ပဵၼ်ပၢႆးဢၼ်ယဝ်ႉတူဝ်ႈယၢင်ႇ တႃႇႁွတ်ႈထိုင်ၶၵ်ႉတွၼ်ႈႁပ်ႉၸုမ်းၶူးမေႃလူင်ၼႆႉ ဢမ်ႇငၢႆႈ။ ၵိုင်ႇလႅဝ်ၵုင်ႇမုၼ်ၸွမ်းလႄႈ ႁူမ်ၸူမ်းယုၵ်ႉယွင်ႈၼမ်ႉၸႂ် တၢင်းၶတ်းၸႂ်မၼ်းၼၢင်းတႄႉတႄႉဝႃႈဝႃႈ ဝႃႈၼႆၶႃႈ။ ႁၢင်ႈလီႁၢင်ႈလဝ်းလႄႈ ၵတ်ႉၶႅၼ်ႇပႃးၼႆၶႃႈၼႃႇ။ ၼႂ်းပီႈၼွင်ႉတႆးႁဝ်းၵေႃႈ ၵိူတ်ႇဢွၵ်ႇမႃးၸိူင်ႉၼႆၵေႃႈ ၶႃႈႁဝ်းယူႇတီႈၼႆႈသေၵေႃႈ ယိၼ်းၸူမ်းၸွမ်းၼွင်ႉယိင်းႁဝ်းတႄႉတႄႉဝႃႈဝႃႈၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းလွင်ႈ တီႈမိူင်းမြစ်ၸီးၼႃး မိူင်းၸေႇၼႃးၽွင်ႈၶႃႈၼႃႇ။ ယၢမ်းတေႃႈလဵဝ် ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၶတ်းၸႂ်ၶိုင်သၢင်ႈႁၢင်ႈပွင် တႃႇတေပဵၼ်မႃးလႆႈၶူင်းၵၢၼ်လူင် တႃႇတေၸႂ်ႉလႆႈၼမ်ႉၾႆးၾႃႉ ဢၼ်ၸႂ်ႉႁႅင်းၼမ်ႉ ဢၼ်ဝႃႈ မြစ်ဆုံ ရေအားလျှပ်စစ်စီမံကိန်း ၼၼ်ႉၶႃႈၼႃႇ။ ပဵၼ်တီႈမႄႈၼမ်ႉၶွႆႈၼႆႉၶႃႈၼေႃႈ၊ မႄႈၼမ်ႉၶွႆႈ ဢၼ်ၶဝ်ဢဵၼ်းႁဵတ်းၸႂ်ႉႁႅင်းၼမ်ႉသေ ႁဵတ်းဢွၵ်ႇမႃးလႆႈၾႆးၾႃႉၼၼ်ႉ ဝႃႈၼႆၶႃႈ။ ၶတ်းၸႂ် တေလႆႈဝႃႈ တိုၵ်းသူၼ်း ပေႃႈမႄႈၵူၼ်းမိူင်း ႁႂ်ႈပေႃးပဵၼ်မႃးလႆႈ ၵူႈၽၢႆႇၵူႈတၢင်း ဝႃႈၼႆၶႃႈၼႃႇ။ ၽၢႆႇၽူႈမီးပုၼ်ႈၽွၼ်းၶဝ် လႄႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ လႆႈၵေႃႈ ႁူပ်ႉထူပ်းၵၼ်တင်း ပီႈၼွင်ႉၵူၼ်းပိုၼ်ႉတီႈ ၼႂ်းဝၼ်းထီႉ 20 လိူၼ် 2 ပီ 2026 တီႈၸၼ်ႉၸွမ်မိူင်းၸႄႈၼႃး ဝႃႈၼႆၶႃႈ။ ဢုပ်ႇၵုမ်ဝႃႈ ႁဝ်းၶႃႈထုၵ်ႇလီလႆႈႁၢင်ႈႁႅၼ်း ၵူႈလွင်ႈၵူႈပိူင်ဝႆႉ တႃႇလုၵ်ႈဢွၼ်ႇလုၵ်ႈလၢၼ်ႁဝ်းၶဝ် မိူဝ်းၼႃႈၼႃႇ ၶၢဝ်းတၢင်း 10 ပီ 20 ပီမိူဝ်းၼႃႈ ၼင်ႇႁိုဝ်ၶဝ်တေလႆႈမီးႁႅင်းၾႆးၾႃႉၸႂ်ႉတိုဝ်း လီလီငၢမ်းငၢမ်းၵႂႃႇၼၼ်ႉၼႃႇၶႃႈ။ ႁႂ်ႈၵူႈၵေႃႉႁူမ်ႈပွင်ၵၼ်သေၵေႃႈ ၵေႃႇသၢင်ႈႁႂ်ႈပဵၼ်မႃး ၶူင်းၵၢၼ်ၸႂ်ႉႁႅင်းၼမ်ႉႁဵတ်းဢွၵ်ႇၾႆးၾႃႉ တီႈမႄႈၼမ်ႉၶွႆႈၼႆႉၶႃႈၼေႃႈ။ ၼၼ်ႉၵေႃႈၶႃႈ ပဵၼ်ၽၢႆႇတႆး ဢေႃႇတူဝ်ႇမႅတ်ႉတိၵ်ႉၶႃႈၼႃႇ လူၺ်ႈလႆႈႁၢင်ႈႁႅၼ်းဝႆႉလူင်ႈၼႃႈ။ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တေပွင်ႇၸႂ်ၶႃႈၼေႃႈ။ မြစ်ဆုံစီမံကိန်း ဢၼ်ၸိုဝ်ႈသဵင်လိုဝ်းလင်မႃးလၢႆပီလႄႈ ၸဵမ်မိူဝ်ႈပၢၼ်လႂ်ပၢၼ်ၼၼ်ႉ မီးၵူၼ်းမိူင်းၶဝ်ၶတ်း တေလႆႈဝႃႈ သၢၼ်ၶတ်းလႄႈ ၼႄၵၢင်ၸႂ်မႃး ဢမ်ႇႁၼ်လီၸွမ်း တင်းၼမ်တင်းလၢႆၼၼ်ႉ ဝႃႈၼႆၶႃႈၼႃႇ။ ၼႆႉၵေႃႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ယင်းပႆႇယွမ်းယွၼ်းတိုၵ်ႉၶတ်းၸႂ် တေႁဵတ်းႁႂ်ႈမၼ်းပဵၼ်ႁႂ်ႈပေႃးလႆႈၼႆၶႃႈၼေႃႈ။ ၸိူင်ႉၼႆၵေႃႈ ႁူဝ်ၼိုင်ႈၼႆၶႃႈ မၼ်းပဵၼ် ဢၼ်ၶဝ်ၶႂ်ႈဢဵၼ်းႁဵတ်းၶူင်းၵၢၼ်လူင်မႄႈၼမ်ႉၶွႆႈၼႆႉၵေႃႈ မၼ်းတေပဵၼ်မႄႈၼမ်ႉမေႇၶႃႉတင်းမလိၶႃႉ ႁူမ်ႈၵၼ်တီႈႁိမ်းၼၼ်ႉၶႃႈၼႃႇ၊ တီႈႁိမ်းၼမ်ႉသွင်ၵႄႈမႃးၶွႆႈၵၼ်ၼၼ်ႉၼႆၶႃႈ။ ယၢၼ်ၵႆၵၼ်တင်းမိူင်းၸႄႈၼႃး 23 လၵ်း ဝႃႈၼႆၶႃႈၼႃႇ။ တေဢၢၼ်း ၸႂ်ႉဢဵၼ်ႁႅင်းၼမ်ႉတင်းၼမ်လၢႆသေ ႁဵတ်းဢွၵ်ႇလႆႈႁႅင်းၾႆးၾႃႉ ဢၼ်မီးမႅၵ်ႉၵႃႇဝတ်ႉမွၵ်ႈ 20,000 ဝႃႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၵူၼ်းမိူင်းတႄႉ ယုမ်ႇယမ်ဝႃႈ မၼ်းတေၸၢင်ႈပၼ်ၽွၼ်းႁၢႆႉ လိူဝ်သေၽွၼ်းလီၼၼ်ႉလႄႈ ဢွၼ်ၵၼ်သၢၼ်ၶတ်းမႃးၼႆၶႃႈၼႃႇ။ လွင်ႈၼႆႉၵေႃႈၶႃႈ သုၼ်ႇတူဝ်ၶႃႈတႄႉ ပႆႇလႆႈလဵပ်ႈႁဵၼ်းတူၺ်းလီလီလႄႈ ၶႃႈတေယွၼ်းလၢတ်ႈၸွမ်း ၸွမ်းၼင်ႇၶၢဝ်ႇလၢတ်ႈမႃးၵူၺ်းၵွၼ်ႇၶႃႈၼေႃႈ။ မီးၼင်ႇၼႆၶႃႈ။ ယဝ်ႉၵေႃႈ တီႈမိူင်းၸႄႈၼႃးၼႆႉ ၶၢဝ်ႇ BBC တႅမ်ႈမႃးဝႆႉထႅင်ႈဝႃႈ လႆႈငိၼ်းသဵင်မၢၵ်ႇသဵင်ၵွင်ႈ တင်းၼမ်တင်းလၢႆ တင်းၶိုၼ်း ဝႃႈၼႆၶႃႈ။ ၶမ်ႈၶိုၼ်းပူၼ်ႉမႃးၼႆႉ ဝႃႈၼႆၶႃႈၼေႃႈ။ ဝၢႆးသေပူၼ်ႉမႃးမိူဝ်ႈသိုၼ်းၼၼ်ႉ ႁိူဝ်းဝိၼ် MNA ၶႃႈၼႃႇ မျၢၼ်ႇမႃႇလေႇၸၢဝ်း ၺႃးၵိၼ်ၸၢၵ်ႇမၢၵ်ႇသေ တိူဝ်ႉၵႂႃႇပိၵ်ႇမၼ်းတၢင်းလင်ၼႆၼၼ်ႉၵေႃႈ ဝၢႆးလင်ၼၼ်ႉၵေႃႈ ပီႈၼွင်ႉမိူင်းၸႄႈၼႃးၶဝ် သိုပ်ႇလႆႈငိၼ်းထႅင်ႈသဵင်မၢၵ်ႇတႅၵ်ႇ သဵင်မၢၵ်ႇယိုဝ်းသႂ်ႇၵၼ် သဵင်မၢၵ်ႇမႃးတူၵ်းတႅၵ်ႇ ဢမ်ႇၶၢတ်ႇဢမ်ႇဝၢႆးၼႆၶႃႈၼေႃႈ။ ၼႂ်းဝၼ်းထီႉ 21 လိူၼ် 2 ပီ 2026 ၶမ်ႈဝႃး ၶၢဝ်းယၢမ်းမွၵ်ႈ 11 မူင်းပၢႆပၢႆ ၸိူဝ်းၼႆႉၵေႃႈ ဢမ်ႇလႆႈႁူႉတီႈမၼ်းလီလီငၢမ်းငၢမ်းၼႆၶႃႈၼႃႇ။ သဵင်မၢၵ်ႇတႅၵ်ႇတႄႉ ထူၼ်ႈပေႇၸႂ်ၼႆၶႃႈၼေႃႈ။ ၶမ်ႈဝႃးတႄႉၵေႃႈ သိုဝ်ႇၶၢဝ်ႇ BBC တႄႉၵေႃႈ တႅမ်ႈဝႆႉၼင်ႇၼႆၶႃႈ။ လိူဝ်ၼၼ်ႉ ဢမ်ႇဢႃးလႃးတီႈ ငဝ်ႈငုၼ်းၶႃႈၼႃႇ ငဝ်ႈငုၼ်းတပ်ႉသိုၵ်း KIA ပၵ်းသဝ်းဝႆႉတီႈဝဵင်းလႅင်သႃႇၼႆႉၵေႃႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် သူင်ႇႁိူဝ်းဝိၼ်တိုၵ်းသိုၵ်းၵႂႃႇဝိၼ် ယဝ်ႉၵေႃႈ တူၺ်းငဝ်းလၢႆး တင်းၼမ်တင်းလၢႆ ဝႃႈၼႆၶႃႈၼေႃႈ။ တူၺ်းဝႃႈ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၼႆၶႃႈၼႃႇ။ ၼၼ်ႉၵေႃႈ ဝၼ်းၼၼ်ႉတႄႉၵေႃႈ ယၢမ်ႈတိုၵ်ႉယၢမ်ႈပွႆႇမၢၵ်ႇသႂ်ႇၵႂႃႇ ၶၢဝ်းတၢင်းပႆႇႁိုင်ၵူၺ်း ၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇပၢင်တိုၵ်း ပၢင်သိုၵ်း ဢၼ်ပဵၼ်ၼႂ်းမိူင်းၶၢင် ၼႆၶႃႈၼေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈ ၶၢဝ်ႇ သျၢၼ်းၼိဝ်း တႅမ်ႈဝႆႉၽၢႆႇမၢၼ်ႈၶႃႈၼႃႇ။ ဝၼ်းမိူဝ်ႈဝႃးၼႆႉၶႃႈၼႃႇ တီႈပၢင်ပွႆးၶႄႉသဵင်ႇတွႆႇမူၺ်းထႆး ၸၼ်ႉၵူႈမိူင်းမိူင်း ဢၼ်ၸတ်းႁဵတ်းၵႂႃႇတီႈၸိုင်ႈထႆး မိူင်းၵွၵ်ႇ ၵုင်းထဵပ်ႈၼၼ်ႉၼႆၶႃႈ။ ၵူၼ်းၼုမ်ႇတႆးႁဝ်း ဢၼ်မီးၸိုဝ်ႈဝႃႈ ၸၢႆးလူင်ဝၼ်း လႆႈႁပ်ႉ လႆႈပႄႉၵႂႃႇၼႆၶႃႈၼႃႇ။ ဢၼ်ၶႄႉသဵင်ႇၸတ်းႁဵတ်းၵႂႃႇၼႆႉၵေႃႈ ၶဝ်တင်ႈၸိုဝ်ႈဝႃႈ ၶရူးတမ် ၾၢႆႉ 32 ၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ တေမီးၵူၼ်းၼုမ်ႇၵူႈမိူင်းမိူင်း ဢၼ်လႆႈႁဵၼ်းတၢင်းမေႃတွႆႇမူၺ်းထႆးမႃးၼၼ်ႉၼႆၶႃႈၼႃႇ မႃးလႆႈၶႄႉသဵင်ႇၵၼ် ၵူႈမိူင်းမိူင်းၼႆၶႃႈၼေႃႈ။ ၼႂ်းဝၼ်းထီႉ 21 ၼၼ်ႉၶႃႈၼႃႇ။ လွင်ႈၶႄႉသဵင်ႇၼႆႉၵေႃႈ တၢင်တူဝ်မိူင်းႁူမ်ႈတုမ်မျၢၼ်ႇမႃႇသေ ၸၢႆးလူင်ဝၼ်း လႆႈၶဝ်ႈၶႄႉသဵင်ႇၵႂႃႇ ဝႃႈၼႆၶႃႈ။ ၸတ်းႁဵတ်းၵႂႃႇၼႂ်းဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၶၢဝ်းယၢမ်း 10 မူင်းၵၢင်ၼႂ်ၼႆၶႃႈ။ တီႈႁိမ်း ၶရူးတမ်ၵျိမ်း ၼႂ်းသဵၼ်ႈတၢင်းသုၶုမ်ဝိတ်ႉ သုၶုမ်ဝိတ်ႉ 36 ဝဵင်းၵုင်းထဵပ်ႈၼႆၶႃႈၼေႃႈ။ ၼႆႉၵေႃႈ ၶႄႉသဵင်ႇၵၼ်ၵႂႃႇ ဝႃႈၼႆၶႃႈ။ ၵူႈမိူင်းမိူင်း တေမီး 30 ပၢႆၸိုင်ႈမိူင်း ၶဝ်ႈမႃးၶႄႉသဵင်ႇ ဝႃႈၼႆၶႃႈၼႃႇ။ ၼႆႉၵေႃႈ ၽၢႆႇၸၢႆးလူင်ဝၼ်း ဢၼ်ပဵၼ်တူဝ်တႅၼ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈ ဢၼ်ပဵၼ်ၸၢဝ်းၶိူဝ်းတႆးၼႆႉ လႆႈၵႂႃႇတွႆႇၶႄႉသဵင်ႇၵၼ်တင်း ၽဵတ်ႉၼမ်းပုတ်ႈၼႆၶႃႈၼေႃႈ။ ပဵၼ်ၵူၼ်းထႆးၼႆၶႃႈၼႃႇ။ မၼ်းၸၢႆးလႆႈပႄႉၵႂႃႇ ဝႃႈၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇလီႁူဝ်ၼိုင်ႈၼႆၶႃႈၼေႃႈ။ ၼႂ်းၼႃႈတီႈတွၼ်ႈၵၢၼ်တွႆႇမူၺ်းၼႆႉ တႆးႁဝ်းၶႃႈ ဢမ်ႇပေႃးမီးၶႃႈၼႃႇ။ ၼႆႉၵေႃႈပႄႉမႃးၸိူင်ႉၼႆၵေႃႈ ဢဝ်ၸႂ်ႁူမ်ၸူမ်းလႄႈ ဢဝ်ၵုင်ႇဢဝ်မုၼ် ယိၼ်းၸူမ်းၸွမ်း ၼွင်ႉၸၢႆးႁဝ်းၶႃႈ တႄႉတႄႉဝႃႈၼႆၶႃႈ။ သိုပ်ႇသေၵေႃႈ မႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈၼႃႇ။ ၶၢဝ်ႇသျူၺ်ႇၽီႇမေႇ တႅမ်ႈမႃးၼႂ်းဝၼ်းမိူဝ်ႈဝႃးၶႃႈ။ တပ်ႉသိုၵ်းၵူဝ်းၵၢင်ႉၼႆႉ ႁႄႉႁၢမ်ႈလွင်ႈတၢင်ႇၼမ်ႉမၼ်းၸၢၵ်ႈၵႂႃႇတၢင်းဝဵင်းၼမ်ႉတူႈ ဝႃႈၼႆၶႃႈၼႃႇ။ ဢၼ်တေလုၵ်ႉလႃႈသဵဝ်ႈၵႂႃႇတၢင်းၼမ်ႉတူႈၼၼ်ႉ ဢမ်ႇပၼ်လတ်းၽၢၼ်ႇလႃးလႃးၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်လူတ်ႉၵႃး ဢၼ်တၢင်ႇၼမ်ႉမၼ်းၸၢၵ်ႈၼႆ တိုၼ်းဢမ်ႇပၼ်လတ်းၽၢၼ်ႇ ဝႃႈၼႆၶႃႈ။ ၽွင်းယၢမ်းတေႃႈလဵဝ်ၼႆႉၵေႃႈ ႁဝ်းၶႃႈလႆႈထွမ်ႇငိၼ်းယူႇဝႃႈ ၽၢႆႇၶွမ်ႇသျိၼ်ႇ ယွၼ်းၼမ်ၶႃႈ ၽၢႆႇၵူဝ်းၵၢင်ႉ MNDAA တင်းလွႆ TNLA ၼႆႉ ၶဵင်ႈၶႅင်တေႃႇၵၼ်ဝႆႉယူႇ လၢႆတီႈလၢႆတၢင်းၼႆၶႃႈၼႃႇ။ ၸဵမ်မိူဝ်ႈပူၼ်ႉမႃး ၸုမ်းၶဝ်သွင်ၸုမ်း လႆႈတႄႇမီးသဵင်လွင်ႈသုယုင်ႈၽိတ်းမေႃးၵၼ်ၼၼ်ႉသေ ၽၢႆႇလႂ်ၽၢႆႇၼိုင်ႈၵေႃႈ ဢွၼ်ၵၼ်ႁၢင်ႈႁႅၼ်း ၶိင်ႇယွပ်းၵူၼ်းၵၼ်ဝႆႉလႄႈ ႁၢင်ႈႁႅၼ်းၽိူမ်ႉသိုၵ်း ႁႅင်းသိုၵ်းၶဝ်လႄႈ ၸိူဝ်းၼႆႉသေ ပဵၼ်ၼႆဝႆႉယူႇၼႆၶႃႈ။ ၼႆႉၵေႃႈ ယူႇတီႈဝဵင်းလႃႈသဵဝ်ႈ ႁေ တႃႇတေတေႃႉၼမ်ႉမၼ်းၶိူင်ႈၵႂႃႇတၢင်းဝဵင်းၼမ်ႉတူႈ ဢၼ်ပဵၼ်ၼႃႈတီႈ TNLA ၵုမ်းၵမ်ၸိူဝ်းၼၼ်ႉ ၵူဝ်းၵၢင်ႉႁႄႉႁၢမ်ႈဝႆႉ တိုၼ်းပၼ်လတ်းၽၢၼ်ႇလႃးလႃးၼႆၶႃႈၼႃႇ။ လိူဝ်ၼၼ်ႉဢမ်ႇၵႃး မိူဝ်ႈဝႃးၵေႃႈ ႁဝ်းၶႃႈလႆႈထွမ်ႇၼႂ်းဝဵင်းသႅၼ်ဝီ မိူင်းတႆးပွတ်းႁွင်ႇ ၼႃႈတီႈၵူဝ်းၵၢင်ႉၵုမ်းၵမ်ၼႆႉ သင်ၸိူဝ်ႉဝႃႈပဵၼ်ၸၢဝ်းၶိူဝ်းပဢူဝ်းၼႆႉ ဢဝ်ယွၼ်းၼမ်ၶႃႈ ၸၢဝ်းၶိူဝ်းတဢၢင်းၼႆႉၶႃႈၼေႃႈ တေလတ်းၽၢၼ်ႇၼႆႉ တိုၼ်းဢမ်ႇပၼ်လတ်းၽၢၼ်ႇလႃးလႃးၼႆႉၶႃႈၼႃႇ။ လွင်ႈတၢင်းၸိူဝ်းၼႆႉၵေႃႈ လႆႈငိၼ်းမႃး ၶၢဝ်းတၢင်း 3-4 ဝၼ်းယဝ်ႉၼႆႉၶႃႈၼေႃႈ။ တႄႇဝႃႈဝၼ်းထီႉ 21 ၼႆႉၼႆႉၶႃႈ မိူဝ်ႈဝႃးၼႆႉ ၽၢႆႇၵူဝ်းၵၢင်ႉ ႁႄႉႁၢမ်ႈပႃးၼမ်ႉမၼ်းၶိူင်ႈၸၢၵ်ႈယဝ်ႉၼႆႉၶႃႈၼႃႇ ဢမ်ႇၸႂ်ႈၵူၼ်းၵူၺ်းယဝ်ႉၼႆႉၶႃႈၼေႃႈ။ လုၵ်ႉတီႈလႃႈသဵဝ်ႈ ၵႂႃႇတၢင်းသဵၼ်ႈတၢင်းဢီႇၼၢႆး တႃႇတေၵႂႃႇတၢင်းဝဵင်းၼမ်ႉတူႈၼႆႉၼႆႉၶႃႈၼႃႇ။ ၵႃးတၢင်ႇၵုၼ်ႇၸိူဝ်းၼႆႉၵေႃႈ တူၺ်းပႃးၼႆႉၶႃႈ ပၼ်လတ်းၽၢၼ်ႇယဝ်ႉၼႆႉၶႃႈၼေႃႈ။ ၼမ်ႉမၼ်းၶိူင်ႈၼႆႉၶႃႈၼႃႇ ပိူင်လူင်မၼ်းတႄႉ ၸႅတ်ႈထတ်းႁၢဝ်ႈႁႅင်း ဢမ်ႇပၼ်ၽၢၼ်ႇလႃးလႃး။ ၵႃးတၢင်ႇၵုၼ်ႇ တၢင်ႇဢၼ်တၢင်ႇမဵဝ်းၵေႃႈ ၸႅတ်ႈထတ်းပႃးလႄႈ မၢင်လမ်းၵေႃႈ ထိုင်တီႈလႆႈဝၢႆႇႁူဝ်ပွၵ်ႈၶိုၼ်းမိူဝ်းဝႃႈၼႆၶႃႈ။ လွင်ႈတၢင်းမၼ်းတႄႉၵေႃႈ သိုၵ်းၵူဝ်းၵၢင်ႉၸိူဝ်းၼႆႉ လၢတ်ႈၼႄဝႃႈ သဵၼ်ႈတၢင်းဢၼ်သူတေၵႂႃႇၼႆႉ ငဝ်းလၢႆးဢမ်ႇပေႃးၶႅမ်ႉလႅပ်ႈ ႁပ်ႉႁွင်းလႆႈလွင်ႈလွတ်ႈၽေးသူ ယွၼ်ႉပိူဝ်ႈၼၼ်လႄႈ ယႃႇပေၵႂႃႇတီႈလီ။ သင်ၸိူဝ်ႉဝႃႈ မီးသဵၼ်ႈတၢင်းသၢႆတၢင်းတၢင်ႇဢၼ် ဢၼ်သူၵႂႃႇလႆႈၵေႃႈၵႂႃႇလႄႈ ၵူၺ်းၵႃႈ သဵၼ်ႈတၢင်းၼႆႉတႄႉ ႁဝ်းတိုၼ်းဢမ်ႇပၼ်လတ်းၽၢၼ်ႇဝႃႈၼႆၶႃႈၼႃႇ ဝႃႈၼႆၶႃႈ။ ၼႆႉၵေႃႈပဵၼ်ငဝ်းလၢႆးလွႆလႄႈ ၵူဝ်းၵၢင်ႉ ၶဵင်ႈၶႅင်လႄႈ ငိတ်ႈငႅၼ်းတေႃႇၵၼ်ၼၼ်ႉၶႃႈၼႃႇ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။